မႂ်ႇသုင်ၶႃႈ ပီႈၼွင်ႉၶဝ်လႄႈ ဢူၺ်းၵေႃႉ ဢၼ်သဵင်ႈၶဝ် ၼႂ်းယူႇထုပ်ႉလႄႈ ၼႂ်းၾဵတ်ႉပုၵ်ႉ တင်းသဵင်ႈၶႃႈ။ မိူဝ်ႈၼႆႉတႄႉ ၶႃႈဢမ်ႇလႆႈမႃးႁွင်ႉၵႂၢမ်းၶႃႈ၊ ၵွပ်ႈပိူဝ်ႈဝႃႈ ဢမ်ႇမီးၶၢဝ်းယၢမ်းႁဵတ်းလႄႈ ဢမ်ႇပႆႇလႆႈႁဵတ်းၶႃႈ။ ၵႂၢမ်းဢၼ်တေလႆႈႁဵတ်းၼၼ်ႉတႄႉ မီးယူႇၶႃႈ။ ၵႂၢမ်းဢၼ်တေလႆႈႁဵတ်းဢွၵ်ႇမႃးထႅင်ႈၼၼ်ႉတႄႉ မီးၸိုဝ်ႈဝႃႈ မိူင်းၵူၼ်း မိူင်းၽီ လႄႈ မိူင်းငရၢႆး ၼႆဢေႃႈ။ ပဵၼ်ၵႂၢမ်းဢၼ်တေထွမ်ႇယဝ်ႉၶႂ်ႈၶူဝ် ထွမ်ႇယဝ်ႉမီးတၢင်းႁူႉၸွမ်း ၼႂ်းၵၢၼ်ၽြႃးတြႃးလႄႈ ၼႂ်းမိူင်းၽီလႄႈ မိူင်းငရၢႆး ၼႆဢေႃႈ။ သင်ဝႃႈ ၶလိပ်ႉၼႆႉ ဢမ်ႇမိူၼ်ၼင်ႇတၢင်းမုင်ႈမွင်း ဢၼ်ၶႂ်ႈထွမ်ႇၽဵင်းထွမ်ႇၵႂၢမ်းလႄႈ ၶႅၼ်းတေႃႈဝၢင်းၶႂၢင်ႉပၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ယွၼ်းၵၼ်တေႃႇဝႆႉတီႈၼႆႈၶႃႈ။ မိူဝ်ႈၼႆႉ ၶႂ်ႈမႃးသပ်းလႅင်းလွင်ႈၶၢဝ်ႇဢိတ်းၼိုင်ႈၼႆဢေႃႈ။ ၶၢဝ်ႇဢၼ်တီႈပီႈၼွင်ႉႁဝ်းတူၺ်းယူႇလႄႈ ဢၼ်ယၢမ်ႈတူၺ်းမႃးၼၼ်ႉ ၸွင်ႇပီႈၼွင်ႉၶဝ်ႁူႉၶႃႈ ဝႃႈမီးလၢႆၶျွင်ႈ ဢမ်ႇၼၼ် ၶျွင်ႈလႂ်ပဵၼ်ၶျွင်ႈလႂ်ၽွင်ႈၼႆ။ ဢေႃႈ တွၼ်ႈတႃႇမိူဝ်ႈၼႆႉၵေႃႈ ႁဝ်းတေမႃးဢုပ်ႇၵၼ် ႁဝ်းတေမႃးတူၺ်းၸွမ်းၵၼ်ဝႃႈ ၶၢဝ်ႇတႆးႁဝ်းၼၼ်ႉ မီးလၢႆၶျွင်ႈဝႃႈၼႆ။ ႁဝ်းတေမႃးလဵပ်ႈႁဵၼ်းတူၺ်းၶႃႈ။ မိူဝ်ႈၼႆႉ ႁဝ်းတေမႃးလၢတ်ႈလွင်ႈ ၶၢဝ်ႇဢၼ်လႂ်မီးၵူၼ်းတူၺ်းၼမ်တီႈသုတ်းလႄႈ ဢမ်ႇၼၼ် ၶၢဝ်ႇဢၼ်လႂ်မီးၵူၼ်းတိတ်းတၢမ်းၼမ်တီႈသုတ်း ဝႃႈၼႆဢေႃႈ။ ဢေႃႈ ႁဝ်းမႃးၶပ်ႉမၢႆၸႅၼ်ႇတူၺ်းၶႃႈ တေမီးၶၢဝ်ႇၶျွင်ႈလႂ်ၽွင်ႈ။ ၽူႈဢၢၼ်ႇၶၢဝ်ႇတႆးႁဝ်းလႄႈ ၽူႈမီးၼမ်ႉၵတ်ႉၼၼ်ႉ တေလႆႈဝႃႈ မီးၼမ်ဝႆႉၶႃႈ။ ၵူၺ်းၼႃႇ ၵူၼ်းတီႈသူင်တူၺ်းလႄႈ ၵူၼ်းတီႈသူင်ထွမ်ႇၶၢဝ်ႇတႆးၼၼ်ႉၵေႃႈ မီးၼမ်ဢမ်ႇၵၢၼ်ႉ ၵူၼ်းတီႈႁဵတ်းၶၢဝ်ႇမႃးၶႃႈ။ ၶၢဝ်ႇထီႉသုၼ်မႃးယဝ်ႉ။ ၼႆႉၵေႃႈပဵၼ်ၶၢဝ်ႇတႆးလွတ်ႈလႅဝ်း ဢမ်ႇၼၼ် တႆးၾရီးတူမ်ႇဢေႃႈ။ မီးၵူၼ်းသပ်ႉသၶရၢႆႉ ဢမ်ႇၼၼ် ၵူၼ်းတိတ်းတၢမ်း 68,800 ၵေႃႉၼႆဢေႃႈ။ ဢူဝ်ႈ ၼႆႉၵေႃႈၼမ်တႄႉတႄႉၶႃႈ။ မႃးထႅင်ႈယဝ်ႉ ပိူဝ်ႇၼိုင်ႈ။ ဢေႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇသျၢၼ်း ဢမ်ႇၼၼ် ၶၢဝ်ႇၽူႈတွႆႇႁွၵ်ႈၼႆဢေႃႈ။ မီးၽူႈတိတ်းတၢမ်းယူႇ 47,000 ၵေႃႉ ဝႃႈၼႆဢေႃႈ။ ပိူဝ်ႇသွင် ၵေႃႈပဵၼ်ယူႇ ၸၢမ်ၶိူဝ်းတႆးမႂ်ႇ ၼႆႉၵေႃႈမီးယူႇ 46,900 ၵေႃႉ။ ၸႂ်ႈဢႃႈယူဝ်ႉ၊ ဢမ်ႇၸႂ်ႈၵေႃႈ ၶႂၢင်ႉၶႂၢင်ႉမၼ်းဢိတ်းၶႃႈ။ ပိူဝ်ႇသၢမ် တီႇၸေႇ ၸၢႆးၼွႆႉ မီးၵူၼ်းသပ်ႉသၶရၢႆႉပၼ်ယူႇ 45,000 ၵေႃႉၼႆဢေႃႈ။ ဢေႃႈ ၵၢၼ်ၼပ်ႉၵူၼ်းသပ်ႉသၶရၢႆႉၵေႃႈ ၶႃႈဢမ်ႇပေႃးၶႂ်ႈပွင်ႇၸႂ်လီၵေႃႈၶႃႈ။ သင်ဝႃႈပီႈၼွင်ႉႁဝ်းၶဝ်ပွင်ႇၸႂ် ဢမ်ႇၼၼ်ၵေႃႈ ႁူႉလီလိူဝ်ၶႃႈၵေႃႈ သပ်းလႅင်းမႃးပၼ်ဢိတ်းၶႃႈ။ ၶႃႈတူၺ်းမိူဝ်ႈလႂ်ၵေႃႈ ၶႃႈငူင်းလႄႈသေၼႃႇ။ ပိူဝ်ႇသီႇမႃးယဝ်ႉ ၼႆႉပဵၼ်တႃဝၼ်းမႂ်ႇ မီးၽူႈတိတ်းတၢမ်းယူႇ 39,900 ၼႆယဝ်ႉ။ ၼႆႉၵေႃႈပဵၼ်ၶၢဝ်ႇၶိုၵ်ႉၶႅမ်ႉတႄႉၶႃႈ။ ဢမ်ႇဝႃႈၽၢပ်ႈ ဢမ်ႇဝႃႈသဵင် ဢမ်ႇဝႃႈလၢႆးဢၢၼ်ႇ ဝႆးတၼ်းၸႂ်လီတႄႉဢေႃႈ။ ၵူၺ်းၼႃႇ ၵူၼ်းၽူႈဢၢၼ်ႇၶၢဝ်ႇတႄႉ ႁဝ်းဢမ်ႇယၢမ်ႈႁၼ်သေပွၵ်ႈၶႃႈ ဝႃႈၼႃႈတႃမၼ်းၸဝ်ႈပဵၼ်ႁိုဝ်ၼႆ။ တႅၼ်း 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 ပိူဝ်ႇထီႉႁႃႈမႃးယဝ်ႉ။ ၼိူဝ်ၾႃႉယင်းမီးၾႃႉ FC ဝႃႈၼႆဢေႃႈ။ မီးၽူႈတိတ်းတၢမ်းယူႇ 21,100 ၵေႃႉ ၼႆယဝ်ႉ။ ဢေႃႈ ၼႆႉၵေႃႈ ပဵၼ်ၶၢဝ်ႇတႆးၵေႃႈၶႃႈ။ တႆး 801 မႃးယူႇပိူဝ်ႇထီႉႁူၵ်း မီးၵူၼ်းတိတ်းတၢမ်းယူႇ 19,800 ၵေႃႉၶႃႈ။ တႄႉလႅၼ်ႈ တႅၼ်း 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 พระเอกของเรามาแล้ว ปี้แสนปายเมือง มีผู้ติดตามอยู่ 19,100 ၵေႃႉ ၼႆႁႃႉယူႇ။ ပေႃးမီးပၢႆးယူဝ်ႉၼႆ မၼ်းပေႃးလႆႈသႂ်ႇၶႃႈၼႃႇ။ ၵွပ်ႈပိူဝ်ႈပေႃးၶႂ်ႈပွင်ႇၸႂ်လႆႈ တေမီးပၢႆးယူဝ်ႉတီႈၵွၼ်ႇၼႃႇ။ ဢေႃႈ ၼၼ်ႉၵေႃႈပဵၼ်ၶၢဝ်ႇၶိုၵ်ႉၶႅမ်ႉလႄႈၶႃႈ ပီႈသႅၼ်ပၢႆးႁဝ်း။ မႃးထႅင်ႈၵေႃႉၼိုင်ႈယဝ်ႉ เบอร์ที่ 8 ပီႈၸၢႆးယွတ်ႈၼုမ်ႇ မီးၵူၼ်းတိတ်းတၢမ်းယူႇ 13,900 ၵေႃႉ။ ဢူဝ်ႈ ၼၼ်ႉၵေႃႈပဵၼ်လၵ်းမိုၼ်ႇဢၼ်လၢႆၵႂႃႇၶႃႈၼႃႇ။ ဢူဝ်ႈ တေလႆႈဝႃႈ မီးၵူၼ်းသူင်တူၺ်းၼမ်တႄႉၼႃႇ။ တႄႉလႅၼ်ႈ တႅၼ်း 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 မႃးထႅင်ႈယဝ်ႉ။ ဢၼ်ၼႆႉၸိုဝ်ႈဝႃႈ သိူဝ်ႁၢၼ်ၼွင်း။ ဢေႃႈ ၶျွင်ႈဢၼ်ၼႆႉၶႃႈ ဢမ်ႇပေႃးၶႂ်ႈလႆႈ ဢမ်ႇပေႃးလႆႈတူၺ်းၶႃႈ။ မီးၵူၼ်းတိတ်းတၢမ်းယူႇ 12,100 ၼႆၶႃႈယဝ်ႉ။ ဢၼ်ၼႆႉၶႃႈ ဢမ်ႇလႆႈတူၺ်းပေႃးၶႃႈ ၶျွင်ႈၶၢဝ်ႇၼႆႉ။ ၵူၺ်းၼႃႇၶႃႈ သိူတ်ႉတူၺ်းမိူဝ်ႈၵႆႈဢေႃႈ ၶႃႈႁၼ်လႄႈ ၶႃႈဢဝ်မႃးလူင်းၼႃႇၶႃႈ။ မႃးထႅင်ႈယဝ်ႉ ပီႈၸၢႆးတႆးဢွၼ်ႇႁဝ်း မိူဝ်ႈလဵဝ် မိူဝ်းမီးယူႇမိူင်းၼွၵ်ႈၶႃႈၼေႃႈ။ မီးၵူၼ်းတိတ်းတၢမ်းယူႇ 12,000 ၵေႃႉယူႇ။ ဢူဝ်ႈ တေလႆႈဝႃႈပဵၼ်ၶၢဝ်ႇသုၼ်ႇတူဝ်ၶႃႈၼႆႉ။ မီးၵူၼ်းတိတ်းတၢမ်းၼမ်ဝႆႉဢႃႈၼႃႇ။ ၼၼ်ႉၵေႃႈပဵၼ်ၶၢဝ်ႇၶိုၵ်ႉၶႅမ်ႉၼႆႉၵေႃႈၶႃႈ။ သပ်းလႅင်းၵူႈလွင်ႈလွင်ႈ လွင်ႈၼႂ်းမိူင်းၼွၵ်ႈမိူင်း လွင်ႈၸိူဝ်ႉၶိူဝ်းႁဝ်းၼႆႉဢေႃႈ။ ဢူဝ်ႈ မႃးထႅင်ႈၵေႃႉယဝ်ႉၶႃႈ။ ၵေႃႉၼႆႉၵေႃႈဢမ်ႇငၢႆႈၶႃႈ သိူဝ်လူင်သၢမ်လဝ်ႇ မီးၵူၼ်းတိတ်းတၢမ်းယူႇ 10,008 ၵေႃႉၶႃႈယဝ်ႉ။ ၼႆႉၵေႃႈတူၵ်းယူႇတီႈเบอร์ 11။ ဢၼ်ၼႆႉၵေႃႈ ပဵၼ်ၵူၼ်းတီႈတႅင်ႇၽၢပ်ႈတႅင်ႇသဵင် ဢၢၼ်ႇၶၢဝ်ႇၵေႃႈ ၶိုၵ်ႉၶႅမ်ႉဝႆႉၶႃႈ။ မႃးထႅင်ႈယဝ်ႉ ၵမ်းၼႆႉ ဢူဝ်ႈ ႁၢင်ႈလီတႄႉ ၶႅပ်းႁၢင်ႈၶႃႈၼႃႇ။ ၸိုဝ်ႈဝႃႈ သၢႆမွၵ်ႇႁွမ်ၼႆဢေႃႈ။ ဢၼ်ၼႆႉၵေႃႈ မီးၽူႈတိတ်းတၢမ်းယူႇ 8,670 ၵေႃႉယဝ်ႉ။ ၼႆႉၵေႃႈ သဵင်ဝၢၼ်ၶႃႈၼႃႇ ပဵၼ်တီႇၸေႇသဵင်ဝၢၼ်ၼႃႇ။ ၽႂ်လႆႈထွမ်ႇၵေႃႈ ၶႅမ်ႉတႄႉၶႃႈ။ ၵေႃႉၼႆႉပဵၼ်ယိင်း ယိင်းယၢင်ႇၼႆ ယိင်းဢုမ်မူၺ်။ ဢေႃႈ ၸႂ်ႈယဝ်ႉ ယိင်းဢုမ်မူၺ်။ ၼႆႉၵေႃႈ သဵင်ဝၢၼ်တႄႉၶႃႈ ၽူႈဢၢၼ်ႇၶၢဝ်ႇၵေႃႉၼႆႉ မီးၽူႈတိတ်းတၢမ်းယူႇ 7,390 ၽၢႆႇၼႆႉ။ မႃးထႅင်ႈယဝ်ႉၶႃႈ။ ၵေႃႉၼႆႉပဵၼ်ၵေႃႉထီႉ 14 မီးၽူႈတိတ်းတၢမ်းယူႇ 5,360 ၵေႃႉ။ ဢေႃႈ ဢေႃႈ ၶၢဝ်ႇၶျွင်ႈၼႆႉတႄႉ ၶႃႈဢမ်ႇပႆႇယၢမ်ႈထွမ်ႇတူၺ်းၶႃႈ မၼ်းႁိုဝ်။ မႃးထႅင်ႈယဝ်ႉၶႃႈ။ ၼႆႉၵေႃႈ တေမႃးပဵၼ်ၽႃႉဢဵၵ်ႇႁဝ်းထႅင်ႈၵေႃႉၼိုင်ႈ မီးၽူႈတိတ်းတၢမ်းယူႇ 4,570 ၵေႃႉ ၼႆယဝ်ႉ။ ၼႆႉၵေႃႈ ပီႈၸၢႆးၸွမ်ၶႃႈ။ ၵေႃႉထီႉ 16 မၼ်းလႆႈပဵၼ်ယူႇ တႆးၼိဝ်းဢပ်ႉတဵတ်ႉ ၼႆၼေႃႈ။ ၽူႈတိတ်းတၢမ်းမၼ်းၵေႃႈ မီးယူႇ 1,002 ၵေႃႉ။ ၶၢဝ်ႇၼႆႉၵေႃႈ ဢမ်ႇပေႃးသူႈလႆႈတူၺ်းၵႂႃႇၶႃႈ။ ဢေႃႈ ၼႆႉၵေႃႈပဵၼ်လၢႆးၸိုဝ်ႈလႄႈ ၽူႈတိတ်းတၢမ်း ၼႂ်းၶျွင်ႈၶၢဝ်ႇ ဢၼ်ၼမ်တီႈသုတ်းဢေႃႈၼႃႇ။ ဢေႃႈ တွၼ်ႈတႃႇၵၢၼ်ၶပ်ႉမၢႆၸႅၼ်ႇၶၢဝ်ႇတႆးႁဝ်းၼႆႉၵေႃႈ မီးယူႇၵႃႈၼႆႉၶႃႈ။ ၽႂ်လႆႈႁၵ်ႉသူင်ၶၢဝ်ႇၵေႃႉလႂ်ၼႆၵေႃႈ ၶဝ်ႈၵႂႃႇတူၺ်းလႆႈၶႃႈ၊ မီးတင်းၼမ်တင်းလၢႆၶႃႈ။ ဢေႃႈ မိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းသေၵမ်းၶႃႈ။ မႂ်ႇသုင်ၶႃႈ။